မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ထီႇဝီႇ RFA ၾၢႆႇတႆးတင်းသဵင်ႈ။ ဢိင်ၼိူဝ်ငဝ်းလၢႆးဝၢၼ်ႈမိူင်း ဝၼ်းမိူဝ်ႈၼႆႉ ပိၼ်ႇပႅင်လႅၵ်ႈလၢႆႈမႃးသေ ၵူၼ်းၼုမ်ႇၽူႈႁၵ်ႉၸၢတ်ႈ လႄႈတင်းၽူႈယႂ်ႇၵူၼ်းလူင် ၼႂ်းပိုၼ်ႉတီႈ ႁူမ်ႈမိုဝ်းၵၼ် ပိုတ်ႇၽုၺ်ႇပၢင်ၽိုၵ်းၽွၼ်ႉ ယုၵ်ႉမုၼ်းၼမ်ႉၵတ်ႉၵူၼ်းၼုမ်ႇ လၢႆလၢႆတီႈ လၢႆလၢႆၸႄႈဝဵင်း မိူၼ်ၼင်ႇ ၸႄႈဝဵင်းၵေးသီး၊ ဝၢၼ်ႈႁႆး၊ လၢႆးၶႃႈ လႄႈ တူၼ်ႈတီး။ မၢင်တီႈၵေႃႈ ႁိုင် 1 လိူၼ်၊ မၢင်တီႈ ပိုတ်ႇသွၼ်ပၼ်ထိုင် 6 လိူၼ်ၵေႃႈမီး။ တီႈဝဵင်းမိူင်းလၢႆးၶႃႈ ၸိုင်ႈတႆးပွတ်းၸၢၼ်းတႄႉ ၶူးသွၼ်ၼႂ်းပိုၼ်ႉတီႈ လႄႈတင်း ပေႃႈမႄႈၵူၼ်းမိူင်း ႁူမ်ႈမိုဝ်းၵၼ်သေ ပိုတ်ႇပၢင်သွၼ် ယုၵ်ႉမုၼ်းၼမ်ႉၵတ်ႉၵူၼ်းၼုမ်ႇ ၶၢဝ်းတၢင်း 6 လိူၼ်။ ၸွမ်းၼင်ႇ ၸဝ်ႈသြႃႇၵျွင်းတေႃႇ မႁႃႇမုၼိ ဢၼုၺၢတ်ႈပၼ် လႄႈတင်း ပေႃႈမႄႈၵူၼ်းမိူင်းလၢႆးၶႃႈ ၵမ်ႉထႅမ်ပၼ်ႁႅင်းသေ ပၢင်သွၼ်ယုၵ်ႉမုၼ်းၼမ်ႉၵတ်ႉၵူၼ်းၼုမ်ႇတႆး ပိုတ်ႇတီႈမႁႃႇမုၼိၵျွင်းတေႃႇ လၢႆးၶႃႈ။ ယၢမ်းလဵဝ် ပိုတ်ႇသွၼ်မႃး မီးႁိမ်း 5 လိူၼ် တႄႇမိူဝ်ႈလိူၼ်မေႇ ထိုင်လိူၼ်ဢွၵ်ႇထူဝ်ႇပႃႇ။ လုၵ်ႈႁဵၼ်းၸိူဝ်းမႃးၶဝ်ႈပၢင်သွၼ် ယုၵ်ႉမုၼ်းၼမ်ႉၵတ်ႉၵူၼ်းၼုမ်ႇ မီးႁိမ်းၸမ် 40 ပဵၼ်လုၵ်ႈႁဵၼ်းတၢင်းၵေးသီး၊ မိူင်းၼၢင်း၊ ပၢင်လူင်၊ လွႆလႅမ်၊ မိူင်းၵိုင်၊ လၢႆးၶႃႈ။ ၸၢႆးမူၼ်း ၽူႈပူၵ်းပွင်ၵေႃႇတင်ႈႁူင်းႁဵၼ်း လၢတ်ႈၼႄဝႃႈ လွင်ႈယူႇလွင်ႈၵိၼ်လုၵ်ႈႁဵၼ်းတႄႉ ဢမ်ႇလႆႈမၵ်းၶၢၼ်း ၵဵပ်းငိုၼ်းတွင်းတီႈပေႃႈမႄႈၵူၼ်းမိူင်း၊ မီးၸဝ်ႈတႃႇၼ ၽူႈမီးငိုၼ်းမႃးၵမ်ႉၸွႆႈဝႆႉ ဝႃႈၼႆ။ ပေႃးမီးႁူင်းႁဵၼ်းၸိူင်ႉၼႆၼႆၸိုင် ဢၼ်ၸႃႉဢၼ်ၵႂႃႇႁဵၼ်း ၼႂ်းမိူင်းၼႆသင် ၼွၵ်ႈမိူင်းၼႆသင် ၸိူဝ်းၼၼ်ႉၵေႃႈ ၶိုၼ်းပိုင်ႈဢိင်ဢဵၼ်ႁႅင်းၶဝ် ၼမ်ၵႃႈတၢင်းၶႅၼ်ႇၶဝ်သေလႄႈ ၶိုၼ်းမႃးပုင်ႇသွၼ် ႁဵတ်းပဵၼ်ၶူးမေႃသွၼ်မၼ်းသေလႄႈ သိုပ်ႇသွၼ်ႁဝ်း ဢၼ်ၼႃႈၵၢၼ်တၢင်းငၢၼ်းႁဝ်းၼႆႉၵႂႃႇၼႆဝႃႈ။ ဢၼ်ၶဝ်လႆႈၵႂႃႇႁဵၼ်းမႃးၵေႃႈ မၼ်းမီးတိုဝ်ႉတၢင်းတီႈလႅၼ်မၼ်း တႃႇတေသိုပ်ႇၶိုၼ်းသိုပ်ႇပေႉၶိုၼ်းၼၼ်ႉ ၶဝ်ၵေႃႈ ပူၵ်းပွင်ၵၼ်သိုပ်ႇတၢင်းၶဝ် ပႆၵၼ်ၸိူင်ႉၼၼ်လႄႈ ၶဝ်ၵေႃႈလႆႈဢၢၼ်းၸိူင်ႉၼႆ ႁဵတ်းၸိူင်ႉၼႆၵေႃႈ မိူဝ်းၼႃႈၵေႃႈ ဢၼ်ၵေႃႈသွၼ်ဝႆႉၵေႃႈမီး ပေႃးၶဝ်မႃးၼႆၵေႃႈ ၶဝ်ၵေႃႈမုင်ႈမွင်း ၶဝ်လႆႈမႃးသိုပ်ႇႁဵတ်းၵၢၼ်မၼ်း ပူၵ်းပွင်မၼ်း ၵူၼ်းၼုမ်ႇၶဝ်ၵႂႃႇထႅင်ႈၼႆ ၶဝ်ၵေႃႈမုင်ႈမွင်းၸိူင်ႉၼႆ။ ယၢမ်းလဵဝ် ၶူးသွၼ်တီႈႁူင်းႁဵၼ်းမီးသီႇၵေႃႉ။ ပၢင်သွၼ်ၼႆႉ ပဵၼ်ပွၵ်ႈၵမ်းဢွၼ်တၢင်းသုတ်းလႄႈ တွၼ်ႈတႃႇၶူးသွၼ်ၶဝ် ပီၼႆႉ ငိုၼ်းလိူၼ် ငိုၼ်းၵမ်ႉၸွႆႈ ယင်းပႆႇမီး။ တႃႇပၢင်သွၼ်မိူဝ်းၼႃႈၶၢဝ်းယၢဝ်းတႄႉ တေၶပ်းၶိုင်ပၼ် တႃႇလႆႈငိုၼ်းၵမ်ႉၸွႆႈယူႇ ဝႃႈၼႆ။ လွင်ႈၵမ်ႉၸွႆႈၶႃႈၼႆႉ သင်ဝႃႈသုၼ်ႇတူဝ်ၶႃႈၼႆႉ ဢမ်ႇမီးပၼ်ႁႃသင် ႁဝ်းဝႃႈ လွင်ႈၼႃႈ ႁဝ်းဝႃႈ လဵင်ႉလုၵ်ႈတူဝ်ပိူင်လႆႈၶႃႈၼေႃႈ။ ၼႂ်းၼႃႈႁိူၼ်းသုၼ်ႇတူဝ်ၶႃႈၼႆႉၵေႃႈ ပဵၼ်ဢၼ်လဵင်ႉၵၼ်လႆႈ ဢမ်ႇမီးလွင်ႈယၢပ်ႇၽိုတ်ႇ။ ၸွမ်းၼင်ႇတၢင်းၼိုင်ႈ ၽၢႆႇပၢႆးပိင်ႇၺႃႇၵၢၼ်ၵူၼ်းၼၼ်ႉၵေႃႈ သင်ဝႃႈ မီးလွင်ႈၸွႆႈထႅမ်ၵေႃႈမႃး လွင်ႈၵၢၼ်ၵေႃႇသၢင်ႈမၼ်းလႄႈသင် တီႈယူႇတီႈၵိၼ်မၼ်း မီးမႃးတႄႉၵေႃႈ မၼ်းတေပဵၼ်ၵၢၼ်လႆႈၵႃႈ ႁူမ်ႇလူမ်ႈၵၼ်ၼႃႇၼႆႉ လႆႈမႆႈၸႂ်မိူၼ်ၵၼ်။ ၸိူင်ႉႁဝ်းတင်ႈၶိုၼ်ႈမႃးၼႆႉ ဝႃႈႁဝ်းတေလႆႈဝူၼ်ႉၼႅင်ႈ ငဝ်းလၢႆးဝၢၼ်ႈမိူင်းလီလီယဝ်ႉ ယဝ်ႉၵေႃႈ ၵေႃႈႁဝ်းတေမီးႁၢင်ႈမႃးယၢမ်းမႃးၵဝ်း မီးၸိူင်ႉၼၼ်ၼေႃႈ။ ၸၢႆးမူၼ်းဝႃႈ တွၼ်ႈတႃႇၸုပ်ႈမိူဝ်းၼႃႈတႄႉ တေပိုတ်ႇထႅင်ႈလိူၼ်လႂ် ဢၼ်ဝႃႈၼၼ်ႉ တေလႆႈပႂ်ႉတူၺ်းတီႈၽူႈၵမ်ႉထႅမ် ပဵၼ်တႃႇၼႃႈဝၢၼ်ႈတႃမိူင်းၶိုၼ်ႈယႂ်ႇၼႆလႄႈ ပေႃးယင်းမီးၽူႈၵမ်ႉၸွႆႈၵႂႃႇတႄႉ တေဢၢၼ်းပိုတ်ႇပၢင်သွၼ်ၵႂႃႇၶၢဝ်းယၢဝ်း ဝႃႈၼႆ။ ၼင်ႇႁိုဝ်တေပိုတ်ႇပၢင်သွၼ်ပၼ်လႆႈၵႂႃႇထႅင်ႈ လၢႆလၢႆသိုပ်ႇလၢႆလၢႆပၢၼ်ၼၼ်ႉ ယူႇတီႈၽူႈပွင်ပဵၼ်ပိုတ်ႇပၢင်သွၼ်ၶဝ်သေ လႆႈယိုၼ်ႈယွၼ်းတၢင်ႇလိၵ်ႈထိုင်တီႈၵူႈတီႈတီႈဝႆႉ ဝႃႈၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈ။